မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 1 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တွၼ်ႈၵၢင်ၼႂ် တွၼ်ႈၸဝ်ႉႁဝ်းၶႃႈ မိူဝ်ႈၼႆႉၼႃႇ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ်ၵိူတ်ႇၶိုၼ်ႈပဵၼ် တီႈၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ လၢႆပွတ်းလၢႆတွၼ်ႈၶႃႈ ႁူမ်ႈပႃးထိုင် တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆၼၼ်ႉၶႃႈၼႃႇၼေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိၼ်ႇတူဝ်ႇၼီးသျႃး ၼႅင်ႇၸႂ် ယွၼ်ႉသိုၵ်းမၢၼ်ႈ ဢမ်ႇယွမ်းႁဵတ်းၸွမ်း ၶေႃႈတူၵ်းလူင်းဢႃႇသီႇယၼ်ႇၼႆၶႃႈဝႃႈ။ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး ၼႅင်ႇၸႂ်ၶိုၼ်း ယွၼ်ႉပိူဝ်ႈမိူင်းႁူမ်ႈတုမ် ဢမ်ႇယွမ်းၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈၼႆ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၶၢဝ်ႇဝႆႉၼႆၶႃႈ။ လွင်ႈၼႆႉ ယူႇတီႈႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းဢိၼ်ႇတူဝ်ႇၼီးသျႃး လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2022 လိူၼ်ၵမ်လွင်ႈ 7 ၶမ်ႈ ပီတႆးသွႆႇ 116 ၼႆႉသေ ၸူဝ်း ဢၼ်ပဵၼ်ၸူဝ်ႇၵူဝ်ႇၶႃႈ ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ လၢတ်ႈဝႃႈ ပဵၵ်ႉသမ်ႉဝႃႈ ႁုၼ်းသဵၼ်း ၸွမ်ၽွင်းလူင်မိူင်းၵမ်ႇပူဝ်းတီးယႃး ပဵၼ်ပႃးႁူဝ်ပဝ်ႈဢႃႇသီႇယၼ်ႇ ၵႂႃႇႁူပ်ႉထူပ်းၸွမ်းမိၼ်းဢွင်ႇလၢႆႇ ထိုင်တီႈမိူင်းႁူမ်ႈတုမ် တႃႇၶၢဝ်းတၢင်း 2 ဝၼ်းၼႆသေတႃႉၵေႃႈ ၾၢႆႇသိုၵ်းမၢၼ်ႈ ဢမ်ႇပၼ်ၵႂၢမ်းမၼ်ႈဝႃႈ တေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇၼႆလႄႈ ပဵၼ်ဢၼ်ၼႅင်ႇၸႂ် သဵင်ႈၸႂ်ၸွမ်းတႄႉတႄႉ ဝႃႈၼႆၶႃႈ။ ၼႂ်းလိူၼ်ၸၼ်ႇဝႃႇရီႇ ပီ 2022 ၼႆႉၵူၺ်း ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးလႄႈ ၸွမ်ၸိုင်ႈမိူင်းၵမ်ႇပူဝ်းတီးယႃး လႆႈသိုပ်ႇၾူၼ်းဢုပ်ႇလၢတ်ႈ လွင်ႈမိူင်းႁူမ်ႈတုမ် သွင်ပွၵ်ႈယဝ်ႉသေ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 1 ပီ 2022 ပူၼ်ႉမႃးၼႆႉၵေႃႈ ၸွမ်ၸိုင်ႈသွင်ၵေႃႉ လႆႈဢုပ်ႇလွင်ႈၶၢဝ်းတၢင်းႁုၼ်းသဵၼ်း မႃးတီႈမိူင်းႁူမ်ႈတုမ်ၼႆဢေႃႈ။ ဢၼ်ပဵၼ်ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ လၢတ်ႈဝႃႈ ပေႃးတေဢုပ်ႇ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ် ပေႃးၼႆၸိုင် ထုၵ်ႇလီဢဝ်ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈသေ ဢုပ်ႇၵႂႃႇ မူႇပိူင်သိုၵ်းမၢၼ်ႈ တမ်းဝၢင်းဝႆႉႁႃႈၶေႃႈ ၽွင်းၶဝ်ပိုၼ်ၽၢဝ်ႇပဵၼ်လူင်ပွင်ၸိုင်ႈပႂ်ႉႁိူဝ်းၼၼ်ႉ ဢမ်ႇၸႂ်ႈသဵၼ်ႈတၢင်းတႃႇၵႄႈလိတ်ႈလႆႈပၼ်ႁႃလႄႈ ထုၵ်ႇလီဢဝ်ၶေႃႈတူၵ်းလူင်းဢႃႇသီႇယၼ်ႇဝႆႉပဵၼ်ပိူင်ယႂ်ႇလူင်မၼ်းၼႆဢေႃႈ။ သင်ၸိူဝ်ႉဝႃႈ ဢမ်ႇပႆႇၽေႃႇၼမ်ႉၼႄတူဝ်လႆႈ ၶေႃႈတူၵ်းလူင်းဢႃႇသီႇယၼ်ႇ ပေႃးၼႆၸိုင် မိူင်းႁူမ်ႈတုမ် တေလႆႈၶိုၼ်ႈပၢင်ၵုမ်ဢႃႇသီႇယၼ်ႇ ဢၼ်ပဵၼ်ပၢင်ၵုမ်ယူဝ်းယူဝ်းၵူၺ်း။ ပၢင်ၵုမ်ဢၼ်ၵဵဝ်ႇၸွမ်းၵၢၼ်မိူင်းၼၼ်ႉတႄႉၵေႃႈ တေဢမ်ႇမီးသုၼ်ႇၶဝ်ႈႁူမ်ႈၸွမ်းယဝ်ႉ ဝႃႈၼႆ။ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်လႆႈၼၼ်ႉၵေႃႈ ၸွမ်ၸိုင်ႈဢိၼ်ႇတူဝ်ႇၼီးသျႃး တိုၵ်းသူၼ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝႃႈ ႁႂ်ႈပၼ်ၶႂၢင်ႉဢႃႇသီႇယၼ်ႇလႄႈ ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် ၵပ်းသိုပ်ႇႁူပ်ႉထူပ်းၸွမ်း ၸုမ်းသၢၼ်ၶတ်းသိုၵ်းမၢၼ်ႈတင်းမူတ်း ႁူမ်ႈပႃးဢွင်ႇသၢၼ်းသူႉၵျီႇ ၼႆယူႇယဝ်ႉၼႆၶႃႈဢေႃႈ။ ပဵၼ်ဝႆႉႁဵတ်းၼႆဝႃႈၼႃႇ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼႃႇ။ ဢမေႇရိၵၢၼ်ႇသင်ႇႁႂ်ႈၽူႈမီးပုၼ်ႈၽွၼ်း တီႈလုမ်းၽွင်းတၢင်ဢွၵ်ႇယူႇၶရဵၼ်း။ ဢူဝ်းႁူဝ်း ဢၼ်ၼႆႉပဵၼ်ၶၢဝ်ႇယႂ်ႇၶႃႈၼႆႉၼႃႇ။ ၶၢဝ်ႇငၢဝ်းဢၼ်ၼႆႉ တွၼ်ႈတႃႇပီႈၼွင်ႉၶႃႈ တီႈသူၼ်ၸႂ်ၶၢဝ်ႇၼွၵ်ႈမိူင်းၼႆႉ ဢၼ်ၼႆႉပဵၼ်လီဢၼ်ပၵ်းတႃတူၺ်းဢၼ်ၼႆႉ။ ပေႃးပဵၼ်ၸိူင်ႉၼႆၼႆ မၼ်းတေပဵၼ်ဢီႈသင်မႃးလႃႇ ပေႃးၼႆၸိုင်ၼႃႇ လီဝူၼ်ႉၸွမ်းၶႃႈၼႃႇ။ မိူဝ်ႈဝၼ်းထီႉ 23 ပူၼ်ႉမႃးၼၼ်ႉၶႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း ဢမေႇရိၵၢၼ်ႇ လႆႈသင်ႇႁႂ်ႈၸဝ်ႈၼႃႈတီႈ ဢိၵ်ႇၵူၼ်းၼႂ်းၼႃႈႁိူၼ်း တီႈလုမ်းၽွင်းတၢင် တီႈၼႂ်းဝဵင်းလူင် ၶိဝ်ႇ ၼႆယဝ်ႉၼေႃႈ ပေႃးဢွၵ်ႇသဵင်ၽိတ်း ဢဝ်ၶႂၢင်ႉပၼ်ဢိတ်း တီႈၼၼ်ႈၼၼ်ႉၶႃႈၼႃႇ ဢွၵ်ႇၵႂႃႇတီႈၼႂ်းမိူင်းယူႇၶရဵၼ်း ၸွမ်းလူၺ်ႈပၼ်ႁႃလွင်ႈသုၵ်ႉယုင်ႈပွတ်းတွၼ်ႈၼၼ်ႉ တိူဝ်းၶိုၼ်ႈမႃးတိၵ်းတိၵ်းၼႆၶႃႈဝႃႈ။ လိူဝ်သေၼၼ်ႉ လႆႈပၼ်ၶႂၢင်ႉႁႂ်ႈၽူႈမီးပုၼ်ႈၽွၼ်း ဢၼ်ဢမ်ႇမီးလွင်ႈတၢင်းၸမ်ပဵၼ်သင်ၼၼ်ႉ ႁႂ်ႈဢွၵ်ႇၵႂႃႇတီႈယူႇၶရဵၼ်းလႆႈလႄႈ ၵူၼ်းမိူင်းဢမေႇရိၵၢၼ်ႇ ဢၼ်ယူႇတီႈၼႂ်းပွတ်းတွၼ်ႈၸိူဝ်းၼၼ်ႉၵေႃႈ ႁႂ်ႈဢွၼ်ၵၼ်ႁိပ်ႈၼႅတ်ႈဢွၵ်ႇၵႂႃႇၵမ်းလဵဝ်သေ ၼႆၶႃႈဝႃႈၼႃႇ။ ၸွမ်းၼင်ႇ မီးလၢႆးငၢၼ်းမႃးၼၼ်ႉ ရတ်ႉသျႃးတိုၵ်ႉဝၢင်းၽႅၼ်ၸႂ်ႉဢဵၼ်ႁႅင်းသိုၵ်းတေႃႇယူႇၶရဵၼ်းဝႃႈၼႆဢေႃႈ။ ယွၼ်ႉပၼ်ႁႃလွင်ႈသုၵ်ႉယုင်ႈၸွမ်းလႅၼ်လိၼ်ရတ်ႉသျႃးလႄႈ ယူႇၶရဵၼ်းသေ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း ပၼ်ၾၢင်ႉတီႈၵူၼ်းမိူင်းဢမေႇရိၵၢၼ်ႇဝႃႈ ယႃႇဢွၵ်ႇၶၢဝ်းတၢင်းၵႂႃႇမိူင်းရတ်ႉသျႃး ဝႃႈၸိူင်ႉၼင်ႇၼႆၼႆဢေႃႈၶႃႈ။ ၶၢဝ်ႇဢၼ်ၼႆႉၵေႃႈ လီပၵ်းတႃ ယဝ်ႉၵေႃႈ လီသူၼ်ၸႂ်ၶႃႈၼႆႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆဢေႃႈၶႃႈၼေႃႈ ဝႃႈငဝ်းလၢႆးမၼ်းၼႆႉ မၼ်းတေပဵၼ်သင်သိင် ၸိူင်ႉႁိုဝ်ၸိူင်ႉႁႃမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ထႅင်ႈႁူဝ်ၼိုင်ႈၶႃႈဢေႃႈ။ ဢၼ်ၼႆႉသမ်ႉပဵၼ်ၶႄႇၶႃႈၼႆႉၼႃႇ။ ၶႄႇပူၼ်ႉပႅၼ်ၶဝ်ႈၼႂ်းပိုၼ်ႉတီႈထႆႇဝၢၼ်ႇ ၼႄဢဵၼ်ႁႅင်းၼႆဝႃႈၼႆ။ ဢလူဝ်း ငဝ်းလၢႆးၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ လူဝ်ႇလႆႈဝႃႈ ငဝ်းလၢႆးသိုၵ်းၵမ်ႇၽႃႇၼႆၵူၺ်းယူႇၼႆၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2022 ပူၼ်ႉမႃးၼၼ်ႉၶႃႈ ထႆႇဝၢၼ်ႇပိုၼ်ၽၢဝ်ႇလၢတ်ႈၵႂႃႇဝႃႈ တင်ႈတႄႇလိူၼ်ထူၼ်ႈထီႉ 10 ၼၼ်ႉမႃးၼေႃႈ တပ်ႉၵၢင်ႁၢဝ်ၶႄႇ မီးလွင်ႈပူၼ်ႉပႅၼ်ၶဝ်ႈၼႂ်းပိုၼ်ႉတီႈထႆႇဝၢၼ်ႇမႃး ႁၢဝ်ႈႁၢဝ်ႈႁႅင်းႁႅင်း လိူဝ်သေပိူၼ်ႈယူႇ ဝႃႈၸိူင်ႉၼႆ။ ႁွင်ႈၵၢၼ်ၾၢႆႇၵႅတ်ႇၶႄထႆႇဝၢၼ်ႇလၢတ်ႈဝႃႈ လွင်ႈၶဵင်ႈၶႅင်ၶႄႇလႄႈထႆႇဝၢၼ်ႇ ၵမ်းလိုၼ်းၼႆႉတႄႉၵေႃႈ ၾၢႆႇၵႅတ်ႇၶႄထႆႇဝၢၼ်ႇ လႆႈသင်ႇႁႂ်ႈႁိူဝ်းမိၼ်တိုၵ်းၶႄႇ ဢွၵ်ႇၼႂ်းပိုၼ်ႉတီႈထႆႇဝၢၼ်ႇၼၼ်ႉ မီးယူႇ 39 လမ်းၼႆၶႃႈဢေႃႈ။ ယူႇတီႈၾၢႆႇထႆႇဝၢၼ်ႇသေ လႆႈဢွၵ်ႇလၢတ်ႈဝႃႈ ၶႄႇပူၼ်ႉပႅၼ်ၶဝ်ႈၼႂ်းပိုၼ်ႉတီႈထႆႇဝၢၼ်ႇယူႇၼၼ်ႉ မီးမႃးၶၢဝ်းတၢင်း 1 ပီပၢႆယဝ်ႉသေ ပိုၼ်ႉတီႈဢၼ်ၶႄႇၵႆႉၶဝ်ႈပူၼ်ႉပႅၼ်မႃးယူႇၼၼ်ႉၵေႃႈ ပဵၼ်ပွတ်းတွၼ်ႈပိုၼ်ႉတီႈဢၼ်ထႆႇဝၢၼ်ႇ ႁၢင်ႈႁႅၼ်းၵၢၼ်သိုၵ်းဝႆႉ တႃႇၵႅတ်ႇၶႄၽူႈၶဵၼ်ၼၼ်ႉ ဝႃႈၼႆဢေႃႈ။ ၵဵဝ်ႇၵပ်းဝႆႉလွင်ႈၶႄႇၵႆႉပူၼ်ႉပႅၼ်ၶဝ်ႈၼႂ်းပိုၼ်ႉတီႈထႆႇဝၢၼ်ႇသေ ၼႄဢဵၼ်ႁႅင်းသိုၵ်းယူႇၼႆႉ ၾၢႆႇထႆႇဝၢၼ်ႇၵေႃႈ တုမ်ႉတွပ်ႇၶႄႇမႃးလူၺ်ႈ လၢႆးၽိုၵ်းၽွၼ်ႉၵၢၼ်သိုၵ်း ၼႄဢဵၼ်ႁႅင်းသိုၵ်းမႃးယူႇၵူႈဝၼ်းၼႆဢေႃႈ။ ႁိူဝ်းမိၼ်ၶႄႇဢၼ်ၶဝ်ႈပူၼ်ႉပႅၼ်ပိုၼ်ႉတီႈၵၢင်ႁၢဝ်ထႆႇဝၢၼ်ႇၵမ်းလိုၼ်းၼႆႉ မီးႁိူဝ်းမိၼ်တိုၵ်း 34 လမ်း၊ ႁိူဝ်းမိၼ် ပိူၼ်ႈႁွင်ႉဝႃႈ ႁိူဝ်းမိၼ်မဵဝ်းဢီႇလႅၵ်ႉထရေႃးၼိၵ်ႉၶႃႈၼေႃႈ သီႇလမ်းလႄႈ ႁိူဝ်းမိၼ်ပွႆႇမၢၵ်ႇၼိုင်ႈလမ်း ဝႃႈၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးၶႄႇလႄႈထႆႇဝၢၼ်ႇ။ ပေႃးဝႃႈႁဝ်းၶႃႈမႃးတူၺ်း လၢႆတီႈၶႃႈၼေႃႈ မၼ်းမီးလွင်ႈၶဵင်ႈၶႅင်ၶႅင်ၶႅင် ၵၢၼ်သိုၵ်းၵၢၼ်ႁၢင်ႈၸိူဝ်းၼႆႉဝႆႉၶႃႈလူးၼႆႉၶႃႈ။ ၵွပ်ႈၼၼ် ၼႆႉၵေႃႈပဵၼ်ႁူဝ်ၶေႃႈၶၢဝ်ႇ တီႈဢၼ်လီသူၼ်ၸႂ်ၶႃႈၼေႃႈ။ ၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း ပဵၼ်ႁိုဝ်မီးႁိုဝ်ယူႇ ႁဵတ်းၼႆၼႆႉၶႃႈၼႃႇၼေႃႈ ပဵၼ်ဝႆႉႁဵတ်းၸိူင်ႉၼႆဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတေ ၾေႃးလူဝ်း တိတ်းတၢမ်း သပ်ႉသၶရၢႆႉ ဝႆႉပၼ်သေၵမ်းၼႆၶႃႈၼႃႇ။ ပေႃးမီးလွင်ႈလၢၵ်ႇလၢႆးသင်ၼႆ တေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ တီႈၼႂ်းၶျွင်ႈယူႇထုပ်ႉၼႆႉယူႇ ဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။